สวัสดีค่ะ ยินดีต้อนรับสู่ช่อง คุ้มฟ้าใส Channel นะคะ ขอบคุณค่ะ မႂ်ႇသုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၶႃႈ။ ၵေႃႈတႅမ်ႈတီႈၼႆႈၵေႃႈလႆႈ။ วันนี้ สระ ၸိုဝ်ႈသရႃႉ ဢဝ်ဝႆႉ ၼ ၽႅတ်ႈၼႃႇ။ တေပႆ ၼ ၽႅတ်ႈ ၼ ၽႅတ်ႈ။ ၵ ၼ ၽႅတ်ႈ ၵၼ် ၵ ဢႃႇ ပ ၼ ၽႅတ်ႈ ၵၢၼ်ၼႃႇ ယဝ်ႉ။ แล้วคราวนี้ ၵမ်းၼႆႉၵေႃႈ กูเขียนอะไร ဢၼ်ၼႆႉမၼ်းၽိတ်းဢႃႈ ၼႆႉ မၼ်းၼႆႉ ဢၼ်ၼႆႉ ၵ ဢိ ၼ ၽႅတ်ႈ ၵိၼ်။ ၵ ဢိ ၼ ၽႅတ်ႈ ၵိၼ်။ တႅမ်ႈၸွမ်းပေႃႈၼႃႇ။ ลูกต้องดูปอก่อนแล้วลูก ၵ ဢိ ၼ ၽႅတ်ႈ ၵိၼ်။ မိူဝ်ႈဝႃးၼၼ်ႉ ၵ ဢိ မ ၽႅတ်ႈ ၵိမ် ပိၵ်ႉပၢၵ်ႇ ဢၼ်ၼႆႉဢမ်ႇပိၵ်ႉပၢၵ်ႇၼႃႇ။ ၵ ဢိ ၼ ၽႅတ်ႈ ၵိၼ်။ ยังเขียนไม่เสร็จเลย ၵ ဢိ ၼ ၽႅတ်ႈ ယၵ်း ၵိၼ်ႇ။ ၵ ဢိ ၼ ၽႅတ်ႈ ယၵ်း ၵိၼ်ႇ။ ၵ ဢိ ၼ ၽႅတ်ႈ ယၵ်းၸမ်ႈ ၵိၼ်ႈ။ ၵ ဢိ ၼ ၽႅတ်ႈ ယၵ်းၸမ်ႈ ၵိၼ်ႈ။ ၵ ဢိ ၼ ၽႅတ်ႈ ၸမ်ႈၼႃႈ ၵိၼ်း။ ၵ ဢိ ၼ ၽႅတ်ႈ ၸမ်ႈၼႃႈ ၵိၼ်ႇ။ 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 ၵ ဢိ ၼ ၽႅတ်ႈ ၸမ်ႈတႂ်ႈ ၵိၼ်ႉ။ ၵ ဢိ ၼ ၽႅတ်ႈ ၸမ်ႈတႂ်ႈ ၵိၼ်ႉ။ ၵ ဢိ ၼ ၽႅတ်ႈ ယၵ်းၶိုၼ်ႈ ၵိၼ်ႈ။ ၵ ဢိ ၼ ၽႅတ်ႈ ယၵ်းၶိုၼ်ႈ ၵိၼ်ႈ။ ဢၼ်ၼႆႉ ဢၼ်ၵဝ်ႇ ဢၼ်မႃး แต่ลูกเขียนเหมือนเดิมดีกว่า น่าจะดีกว่า ให้ลูกเขียนเหมือนเดิม ဢၼ်လႂ်။ อันเนี้ย ให้ลูกเขียนเหมือนเดิม น่าจะดีกว่า ဢၼ်ၼႆႉ ပဝ်ႇ။ ဢေႃႈ။ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ။ ไม่รอเลย ယဝ်ႉဢႃႈ။ ยังเลย โอเค ယဝ်ႉဢႃႈ။ ယဝ်ႉ။ ဢ ဢိ ၼ ၽႅတ်ႈ ဢိၼ်။ ဢ ဢိ ၼ ၽႅတ်ႈ ဢိၼ်။ ဢ ဢိ ၼ ၽႅတ်ႈ ယၵ်း ဢိၼ်ႇ။ ဢ ဢိ ၼ ၽႅတ်ႈ ယၵ်း ဢိၼ်ႇ။ โอเค။ ဢ ဢိ ၼ ၽႅတ်ႈ ယၵ်းၸမ်ႈ ဢိၼ်ႈ။ ဢ ဢိ ၼ ၽႅတ်ႈ ယၵ်းၸမ်ႈ ဢိၼ်ႈ။ ဢ ဢိ ၼ ၽႅတ်ႈ ၸမ်ႈၼႃႈ ဢိၼ်း။ ဢ ဢိ ၼ ၽႅတ်ႈ ၸမ်ႈၼႃႈ ဢိၼ်း။ ဢ ဢိ ၼ ၽႅတ်ႈ ၸမ်ႈတႂ်ႈ ဢိၼ်ႉ။ ဢ ဢိ ၼ ၽႅတ်ႈ ၸမ်ႈတႂ်ႈ ဢိၼ်ႉ။ โอเค။ ဢ ဢိ ၼ ၽႅတ်ႈ ယၵ်းၶိုၼ်ႈ ဢိၼ်ႈ။ ၼႃႇ ဢ လုၵ်ႈၵေႃႈ ဢိ ၼ တႅမ်ႈ ယၵ်းၶိုၼ်ႈ ဢိၼ်ႈ။ ႁႂ်ႈမၼ်းပႂ်ႉပွင်ႇၵေႃႈ။ เอา ก็เมื่อกี้พ่อยังไม่ใบ้ลูกเลยอะ ลูกก็เลยไม่ใบ้พ่อบ้าง ၵ ဢိ ၼ ၽႅတ်ႈ ၵိၼ် ဝႃႈ။ ၵ ဢီ ၼ ၽႅတ်ႈ ၵိင်ႇ။ ၵ ဢီ ၼ ၽႅတ်ႈ ယၵ်း ၵိင်ႇ။ ၵ ဢီ ၼ ၽႅတ်ႈ ယၵ်းၸမ်ႈ ၵိင်ႇ။ ၵ ဢီ ၼ ၽႅတ်ႈ ၸမ်ႈၼႃႈ ၵိင်း။ ၵ ဢီ ၼ ၽႅတ်ႈ ၸမ်ႈတႂ်ႈ ၵိင်ႉ။ ၵ ဢီ ၼ ၽႅတ်ႈ ယၵ်းၶိုၼ်ႈ ၵိင်ႊ။ ၵိင် ၵိင်ႇ ၵိင်ႈ ၵိင်း ၵိင်ႉ ၵိင်ႊ။ ၶ ၶ ဢီ ၼ ၽႅတ်ႈ ၶိင်ႇ။ ၶ ဢီ ၼ ၽႅတ်ႈ ယၵ်း ၶိင်ႇ။ ၶ ဢီ ၼ ၽႅတ်ႈ ယၵ်းၸမ်ႈ ၶိင်ႇ။ ၶ ဢီ ၼ ၽႅတ်ႈ ၸမ်ႈၼႃႈ ၶိင်း။ ၶ ဢီ ၼ ၽႅတ်ႈ ၸမ်ႈတႂ်ႈ ၶိင်ႉ။ ၶ ဢီ ၼ ၽႅတ်ႈ ယၵ်းၶိုၼ်ႈ ၶိင်ႊ။ ၶိင် ၶိင်ႇ ၶိင်ႈ ၶိင်း ၶိင်ႉ ၶိင်ႊ။ င င ဢီ ၼ ၽႅတ်ႈ ငိင်ႇ။ င ဢီ ၼ ၽႅတ်ႈ ယၵ်း ငိင်ႇ။ င ဢီ ၼ ၽႅတ်ႈ ယၵ်းၸမ်ႈ ငိင်ႇ။ င ဢီ ၼ ၽႅတ်ႈ ၸမ်ႈၼႃႈ ငိင်း။ င ဢီ ၼ ၽႅတ်ႈ ၸမ်ႈတႂ်ႈ ငိၼ်ႉ။ င ဢီ ၼ ၽႅတ်ႈ ယၵ်းၶိုၼ်ႈ ငိင်ႊ။ ငိင် ငိင်ႇ ငိင်ႈ ငိင်း ငိင်ႉ ငိင်ႊ။ တ ဢမ်ႇၸႂ်ႈ ၸ။ ၸ ဢီ ၼ ၽႅတ်ႈ ၸိင်ႇ။ ၸ ဢီ ၼ ၽႅတ်ႈ ယၵ်း ၸိင်ႇ။ ၸ ဢီ ၼ ၽႅတ်ႈ ယၵ်းၸမ်ႈ ၸိင်ႇ။ ၸ ဢီ ၼ ၽႅတ်ႈ ၸမ်ႈၼႃႈ ၸိင်း။ ၸ ဢီ ၼ ၽႅတ်ႈ ၸမ်ႈတႂ်ႈ ၸိင်ႉ။ ၸ ဢီ ၼ ၽႅတ်ႈ ယၵ်းၶိုၼ်ႈ ၸိင်ႊ။ ၸိၼ် ၸိၼ် ၸိင်ႇ ၸိင်ႈ ၸိင်း ၸိင်ႉ ၸိင်ႊ။ သ คอแหบเหมือนเดิมไง ก็เลยต้องพักอยู่ သ သ ဢီ ၼ ၽႅတ်ႈ သိင်ႇ။ သ ဢီ ၼ ၽႅတ်ႈ ယၵ်း သိင်ႇ။ သ ဢီ ၼ ၽႅတ်ႈ ယၵ်းၸမ်ႈ သိင်ႇ။ သ ဢီ ၼ ၽႅတ်ႈ ၸမ်ႈၼႃႈ သိင်း။ သ ဢီ ၼ ၽႅတ်ႈ ၸမ်ႈတႂ်ႈ သိင်ႉ။ သ ဢီ ၼ ၽႅတ်ႈ ယၵ်းၶိုၼ်ႈ သိင်ႊ။ သိင် သိင်ႇ သိင်ႈ သိင်း သိင်ႉ သိင်ႊ။ ၺ ၺ ဢီ ၼ ၽႅတ်ႈ ၺိင်ႇ။ ၺ ဢီ ၼ ၽႅတ်ႈ ယၵ်း ၺိင်ႇ။ ၺ ဢီ ၼ ၽႅတ်ႈ ယၵ်းၸမ်ႈ ၺိင်ႇ။ ၺ ဢီ ၼ ၽႅတ်ႈ ၸမ်ႈၼႃႈ ၺိင်း။ ၺ ဢီ ၼ ၽႅတ်ႈ ၸမ်ႈတႂ်ႈ ၺိင်ႉ။ ၺ ဢီ ၼ ၽႅတ်ႈ ယၵ်းၶိုၼ်ႈ ၺိင်ႊ။ ၺိင် ၺိင်ႇ ၺိင်ႈ ၺိင်း ၺိင်ႉ ၺိင်ႊ။ တ တ ဢီ ၼ ၽႅတ်ႈ မၢင်ၶီႇ တ ဢီ ၼ ၽႅတ်ႈ တိင်ႇ။ တ ဢီ ၼ ၽႅတ်ႈ ယၵ်း တိင်ႇ။ တ ဢီ ၼ ၽႅတ်ႈ ယၵ်းၸမ်ႈ တိင်ႇ။ တ ဢီ ၼ ၽႅတ်ႈ ၸမ်ႈၼႃႈ တိင်း။ တ ဢီ ၼ ၽႅတ်ႈ ၸမ်ႈတႂ်ႈ တိင်ႉ။ တ ဢီ ၼ ၽႅတ်ႈ ယၵ်းၶိုၼ်ႈ တိင်ႊ။ တိင် တိင်ႇ တိင်ႈ တိင်း တိင်ႉ တိင်ႊ။ ဝႃႈၵေႃႈ တိၼ် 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 တိၼ်ႇ တိၼ်ႈ တိၼ်း တိၼ်ႉ တိၼ်ႊ။ ၸိုဝ်ႈတိင်ၼႃႇ။ မိူဝ်ႈၶီႈလူဝ်ႇ ထ တိင်။ ထ ဢီ ၼ ၽႅတ်ႈ ယၵ်း ထိင်ႇ။ ထ ဢီ ၼ ၽႅတ်ႈ ထိင်ႇ။ ထ ဢီ ၼ ၽႅတ်ႈ ယၵ်း ထိင်ႇ။ ထ ဢီ ၼ ၽႅတ်ႈ ယၵ်းၸမ်ႈ ထိင်ႇ။ ထ ဢီ ၼ ၽႅတ်ႈ ၸမ်ႈၼႃႈ ထိင်း။ ထ ဢီ ၼ ၽႅတ်ႈ ၸမ်ႈတႂ်ႈ ထိင်ႉ။ ထ ဢီ ၼ ၽႅတ်ႈ ယၵ်းၶိုၼ်ႈ ထိင်ႊ။ ထိင် ထိင်ႇ ထိင်ႈ ထိင်း ထိင်ႉ ထိင်ႊ။ ၼ ၼ ဢီ ၼ ၽႅတ်ႈ ၼိင်ႇ။ ၼ ဢီ ၼ ၽႅတ်ႈ ယၵ်း ၼိင်ႇ။ ၼ ဢီ ၼ ၽႅတ်ႈ ယၵ်းၸမ်ႈ ၼိင်ႇ။ ၼ ဢီ ၼ ၽႅတ်ႈ ၸမ်ႈၼႃႈ ၼိင်း။ ၼ ဢီ ၼ ၽႅတ်ႈ ၸမ်ႈတႂ်ႈ ၼိင်ႉ။ ၼ ဢီ ၼ ၽႅတ်ႈ ယၵ်းၶိုၼ်ႈ ၼိင်ႊ။ ၼိင် ၼိင်ႇ ၼိင်ႈ ၼိင်း ၼိင်ႉ ၼိင်ႊ။ ပ ပ ဢီ ၼ ၽႅတ်ႈ ပိင်ႇ။ ပ ဢီ ၼ ၽႅတ်ႈ ယၵ်း ပိင်ႇ။ ပ ဢီ ၼ ၽႅတ်ႈ ယၵ်းၸမ်ႈ ပိင်ႇ။ ပ ဢီ ၼ ၽႅတ်ႈ ၸမ်ႈၼႃႈ ပိင်း။ ပ ဢီ ၼ ၽႅတ်ႈ ၸမ်ႈတႂ်ႈ ပိင်ႉ။ ပ ဢီ ၼ ၽႅတ်ႈ ယၵ်းၶိုၼ်ႈ ပိင်ႊ။ ပိင် ပိင်ႇ ပိင်ႈ ပိင်း ပိင်ႉ ပိင်ႊ။ ဝႃႈလွႆးလွႆးၵႃႈႁိုဝ် ဝႃႈဝႆးဢႃႈ။ ပ ၽ ၽ ဢီ ၼ ၽႅတ်ႈ ၽိင်ႇ။ ၽ ဢီ ၼ ၽႅတ်ႈ ယၵ်း ၽိင်ႇ။ ၽ ဢီ ၼ ၽႅတ်ႈ ယၵ်းၸမ်ႈ ၽိင်ႇ။ ၽ ဢီ ၼ ၽႅတ်ႈ ၸမ်ႈၼႃႈ ၽိင်း။ ၽ ဢီ ၼ ၽႅတ်ႈ ၸမ်ႈတႂ်ႈ ၽိင်ႉ။ ၽ ဢီ ၼ ၽႅတ်ႈ ယၵ်းၶိုၼ်ႈ ၽိင်ႊ။ ၽိင် ၽိင်ႇ ၽိင်ႈ ၽိင်း ၽိင်ႉ ၽိင်ႊ။ คอแหบเหมือนเดิม မ မ ဢီ ၼ ၽႅတ်ႈ မိင်ႇ။ မ ဢီ ၼ ၽႅတ်ႈ ယၵ်း မိင်ႇ။ မ ဢီ ၼ ၽႅတ်ႈ ယၵ်းၸမ်ႈ မိင်ႇ။ မ ဢီ ၼ ၽႅတ်ႈ ၸမ်ႈၼႃႈ မိင်း။ မ ဢီ ၼ ၽႅတ်ႈ ၸမ်ႈတႂ်ႈ မိင်ႉ။ မ ဢီ ၼ ၽႅတ်ႈ ယၵ်းၶိုၼ်ႈ မိင်ႊ။ မိင် မိင်ႇ မိင်ႈ မိင်း မိင်ႉ မိင်ႊ။ ယ ယ ဢီ ၼ ၽႅတ်ႈ ယိင်ႇ။ ယ ဢီ ၼ ၽႅတ်ႈ ယၵ်း ယိင်ႇ။ ယ ဢီ ၼ ၽႅတ်ႈ ယၵ်းၸမ်ႈ ယိင်ႇ။ ယ ဢီ ၼ ၽႅတ်ႈ ၸမ်ႈၼႃႈ ယိင်း။ ယ ဢီ ၼ ၽႅတ်ႈ ၸမ်ႈတႂ်ႈ ယိင်ႉ။ ယ ဢီ ၼ ၽႅတ်ႈ ယၵ်းၶိုၼ်ႈ ယိင်ႊ။ ယိင် ယိင်ႇ ယိင်ႈ ယိင်း ယိင်ႉ ယိင်ႊ။ ลุงขบ ลืม ลืมไป แล้วก็ ရ ရ ဢီ ၼ ၽႅတ်ႈ ရိင်ႇ။ ရ ဢီ ၼ ၽႅတ်ႈ ယၵ်း ရိင်ႇ။ ရ ဢီ ၼ ၽႅတ်ႈ ယၵ်းၸမ်ႈ ရိင်ႇ။ ရ ဢီ ၼ ၽႅတ်ႈ ၸမ်ႈၼႃႈ ရိင်း။ ရ ဢီ ၼ ၽႅတ်ႈ ၸမ်ႈတႂ်ႈ ရိင်ႉ။ ရ ဢီ ၼ ၽႅတ်ႈ ယၵ်းၶိုၼ်ႈ ရိင်ႊ။ ရိင် ရိင်ႇ ရိင်ႈ ရိင်း ရိင်ႉ ရိင်ႊ။ လ လ လ ဢီ ၼ ၽႅတ်ႈ လိင်ႇ။ လ ဢီ ၼ ၽႅတ်ႈ ယၵ်း လိင်ႇ။ လ ဢီ ၼ ၽႅတ်ႈ ယၵ်းၸမ်ႈ လိင်ႇ။ လ ဢီ ၼ ၽႅတ်ႈ ၸမ်ႈၼႃႈ လိင်း။ လ ဢီ ၼ ၽႅတ်ႈ ၸမ်ႈတႂ်ႈ လိင်ႉ။ လ ဢီ ၼ ၽႅတ်ႈ ယၵ်းၶိုၼ်ႈ လိင်ႊ။ လိင် လိင်ႇ လိင်ႈ လိင်း လိင်ႉ လိင်ႊ။ တူဝ်ယၢင်ႇၵမ်းၼႆႉ။ ဝ ႁႃး။ ဝ ဝ ဢီ ၼ ၽႅတ်ႈ ဝိင်ႇ။ ဝ ဢီ ၼ ၽႅတ်ႈ ယၵ်း ဝိင်ႇ။ ဝ ဢီ ၼ ၽႅတ်ႈ ယၵ်းၸမ်ႈ ဝိင်ႇ။ ဝ ဢီ ၼ ၽႅတ်ႈ ၸမ်ႈၼႃႈ ဝိင်း။ ဝ ဢီ ၼ ၽႅတ်ႈ ၸမ်ႈတႂ်ႈ ဝိင်ႉ။ ဝ ဢီ ၼ ၽႅတ်ႈ ယၵ်းၶိုၼ်ႈ ဝိင်ႊ။ ဝိင် ဝိင်ႇ ဝိင်ႈ ဝိင်း ဝိင်ႇ ဝိင်ႈ ဝိင်း ဝိင်ႉ ဝိင်ႊ။ တူဝ်ယၢင်ႇၵမ်းၼႆႉ။ ႁ ႁ ဢီ ၼ ၽႅတ်ႈ ႁိင်ႇ။ ႁ ဢီ ၼ ၽႅတ်ႈ ယၵ်း ႁိင်ႇ။ ႁ ဢီ ၼ ၽႅတ်ႈ ယၵ်းၸမ်ႈ ႁိင်ႇ။ ႁ ဢီ ၼ ၽႅတ်ႈ ၸမ်ႈၼႃႈ ႁိင်း။ ႁ ဢီ ၼ ၽႅတ်ႈ ၸမ်ႈတႂ်ႈ ႁိင်ႉ။ ႁ ဢီ ၼ ၽႅတ်ႈ ယၵ်းၶိုၼ်ႈ ႁိင်ႊ။ ႁိင် ႁိင်ႇ ႁိင်ႈ ႁိင်း ႁိင်ႉ ႁိင်ႊ။ ဢ ဢီ ၼ ၽႅတ်ႈ ဢိင်ႇ။ ဢ ဢီ ၼ ၽႅတ်ႈ ယၵ်း ဢိင်ႇ။ ဢ ဢီ ၼ ၽႅတ်ႈ ယၵ်းၸမ်ႈ ဢိင်ႇ။ ဢ ဢီ ဢူဝ်ႇၶေႇ။ ပေႃႈလူပ်း လုၵ်ႈၽၵ်းတေဝႃႈ။ ၵႂၢမ်းတႆး ပေႃးဝႃႈလူပ်းၼႆ ပိူၼ်ႈႁွင်ႉဝႃႈ မွတ်ႇ ၼႆႉ မွတ်ႇ ဢၼ်ၼႆႉႁဝ်းမွတ်ႇ။ လႄႈ မွတ်ႇၼႆႉ လုၵ်ႈၶဵင်ႇပဵၼ်လဵင်ႉ။ ဢဝ်မႃး ၼႆႉ ပိူၼ်ႈယူႇတၢင်းၶၢင်ႈ ႁဵတ်းၼႆ တႅမ်ႈဢဝ်ၼႃႇ။ ၶႃၵူၼ်း။ ဢိၼ် ဢိၼ်ႇ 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 ၼႆႉ ႁၢင်ႈလီဝႃႈ။ ဢႃႇလႆႈဢႃႇ။ ဢူဝ်း ပေႃႈႁၢင်ႈလီၵေႃႈဝႃႈလႄႈ။ ႁၢင်ႈလီတီႈလႂ်ဢႃႇ။ မႆႈႁၢင်ႈလီလူၺ်ႈ။ ဢႃႇ မႃး။ ဢူဝ်း လုၵ်ႈတိူဝ်းႁိုင်ႁၢင်ႈ။ ဢႃႇ တႅမ်ႈမႃး တွၼ်ႈၽိုၵ်းတႅမ်ႈၵမ်းၼႆႉ ယူႇတၢင်းၶၢင်ႈၼႆႉ တႅမ်ႈ ယႃႇပေလပ်းဢႃႇမေႃႈ။ ဢဝ်ၶႃႈ မၼ်းၵေႃႈၵူၼ်ႈလီ။ မေႃႈလိၼ်။ မေႃႈလိၼ်။ သရႃႇဢေႃး တွင်းၼႃႇ။ သရႃႇဢေႇ ဢၢႆ တွင်းၼႃႇ။ မေႃႈလိၼ်။ မေႃ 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 လိၼ်။ လုၵ်ႉမႃးယူႇၼႆႉ လပ်းၼႃႇမေႃႈ။ သရႃႇ သရႃႇ ၸႂ်ႈမႃး။ ဢဝ်ၸမ်ၸမ်ၼႆႉၼွႆႉ။ မေႃႈလိၼ်။ လိၼ်။ မေႃႈလိၼ် ထုၵ်ႇတွင်ႉ။ တိၼ်သိၼ်ႈ။ တိၼ်သိၼ်ႈ။ ဢိူဝ်ႈ อันไหนที่ไม่ใช่สระอันนี้ ก็ต้องบอกด้วยนะ တိၼ်။ တိၼ်။ တိၼ် တိၼ်။ သိၼ်ႈ။ သိၼ်ႈ။ ၸွင်ႇႁူႉၸၵ်းသိၼ်ႈ။ သိၼ်ႈၵေႃႈ ၽႃႈထုင်ၼၼ်ႉၼႆ ที่ผ้าถุงที่แม่ชอบใส่อะ ผ้าถุงอะ ไม่รู้ คนไทยเรียกว่าผ้าถุงอะ ภาษาไทยคือ เอา ลืมไป သိၼ်ႈ။ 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 တႅမ်ႈမႃး။ ၶႃႈ။ သိၼ်ႈ။ တိၼ်သိၼ်ႈ။ သိင်ႇ သိင်ႇ သိင်ႇ။ ၵိၼ်မိၼ်ႉ။ ၵိၼ်မိၼ်ႉ။ ၵိၼ် ၵိၼ်။ สระอะไรนะ ၼၼ်ႉၼႃႇ တီႈသွၼ်မိူဝ်ႈၵႆႈၼႃႇ ၵိၼ်ၼႃႇ လူင်းတူၺ်းတၢင်းၼိူဝ်ၼၼ်ႉ ဢိူဝ်ႈ ၵိၼ်။ ၵိၼ်။ ဢိူဝ်ႈ ၵိၼ်။ တီႈသွၼ်ၵႂၢမ်းတွင်း ၵိၼ်မိၼ်ႉ။ မိၼ်ႉ။ ၵိၼ် မိၼ် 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 မိၼ်ႉ။ ႁိၼ်ႉမိၼ်။ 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 တီႈတႅမ်ႈၵႂၢင်ႈဝႃႈၵႂၢင်ႈ ၵမ်းၼႆႉၵေႃႈ တႅမ်ႈၸမ်ၼၼ်ႉၼေႃႈ။ หิน ใช่ไหม ႁိၼ်ႉ။ หิน หิ่ง หิง หิ้ง หิ้น မိၼ်။ မိၼ်။ ဢိူဝ်ႈ။ หิน มิ่น มิน มิ่ง มิง มิง มิ่น ႁိၼ်မိၼ်ႉ ႁိၼ်ႉမိၼ် ဝႃႈၼႆ ႁိၼ်ႉမိၼ် မၼ်းတွင်ႈသႂ်ႇၸမ်ႈတႂ်ႈၼၼ်ႉ မိၼ်ၸူၺ်ႈၸူၺ်ႈဢႃႈ ဢိူဝ်ႈ ႁိၼ်ႉမိၼ်။ จำผิดว่าหินมิ่น ႁိၼ်သူမ်ႈ။ หินส้ม။ หิน ส้ม။ သူမ်ႈ။ သေႃးဢူမေႃႈ ဢဝ်ႁဵၼ်းဢဝ်လူး။ ဢိူဝ်ႈ။ သုမ်ႉ သုမ် သုမ်ႉ သုမ်ႉ။ ဢိူဝ်ႈ တွင်းၼႆႉၼႃႇ တွင်းတူဝ်သရႃႇမၼ်း သေႃးဢူႇမေႃႇၼႆႉ ၵေႃႈယဝ်ႉလႄႈ လုၵ်ႈၸိုၼ်းၶဵၼ်လႆႈၵမ်းလဵဝ် ၽိၼ်သူမ်ႈ။ ၽိၼ်သူမ်ႈ။ ဢၢၼ်ႇၼႃႇၶႃႈၼႃႇ။ မေႃႈလိၼ်။ မေႃႈလိၼ်။ တိၼ်သိၼ်ႈ။ တိၼ်သိၼ်ႈ။ ၵိၼ်မိၼ်ႉ။ ၵိၼ်မိၼ်ႉ။ ႁိၼ်ႉမိၼ်။ ႁိၼ်ႉမိၼ်။ ႁိၼ်သူမ်ႈ။ ႁိၼ်သူမ်ႈ။ ၵိၼ်ၶဝ်ႈ။ တႅမ်ႈထႅင်ႈ ၵိၼ်ၶဝ်ႈ။ ၵိၼ်ၶဝ်ႈ။ ၵိၼ်ၶဝ်ႈၼူမ်။ ၵိၼ်ၶဝ်ႈၼူမ်။ ဢိူဝ်ႈ ၽိသဵတ်ႇ။ ทำไมไม่ไปเอาแบบกินข้าวตอนกินขนมตอนที่ တႅမ်ႈ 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 ဢုပ်ႇၼမ်ၼမ် မေႃႈ ၵိၼ်ၶဝ်ႈၼူမ်။ ၶဝ်ႈ ၵိၼ်ၶဝ်ႈ။ ၶဝ်ႈ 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 ၼူမ်။ ၶဝ်ႈၼူမ်။ ၼႃႇ။ ၼၼ်ႉလႄႈ ၼူမ်ဢႃႈ ၵေႃႈမိူၼ်ၵပ်းသူမ်ႈၼႃႇၶႃႈ။ ဢိူဝ်ႈ။ ၼူမ်။ ဢိူဝ်ႈ။ ၼူမ်။ ၵိၼ်ၶဝ်ႈၼူမ် တွင်းဝႆႉၼႃႇ။ ၵိၼ်ၶဝ်ႈၼူမ်။ ဝႃႈ မေႃႈလိၼ်။ မေႃႈလိၼ်။ တိၼ်သိၼ်ႈ။ တိၼ်သိၼ်ႈ။ ၵိၼ်မိၼ်ႉ။ ၵိၼ်မိၼ်ႉ။ ႁိၼ်ႉမိၼ်။ ႁိၼ်ႉမိၼ်။ ႁိၼ်သူမ်ႈ။ ႁိၼ်သူမ်ႈ။ ၵိၼ်ၶဝ်ႈၼူမ်။ ၵိၼ်ၶဝ်ႈၼူမ်။ မေႃႈလိၼ်။ မေႃႈလိၼ်။ တိၼ်သိၼ်ႈ။ တိၼ်သိၼ်ႈ။ ၵိၼ်မိၼ်ႉ။ ၵိၼ်မိၼ်ႉ။ ႁိၼ်ႉမိၼ်။ ႁိၼ်ႉမိၼ်။ ႁိၼ်သူမ်ႈ။ ႁိၼ်သူမ်ႈ။ မေႃလႆႈၶႃႈၼႃႇ။ ဢဝ်ၼႆႉ။ ဢိူဝ်ႈ ၵိၼ်ၶဝ်ႈၼူမ်။ ၵိၼ်ၶဝ်ႈၼူမ်။ မေႃႈလိၼ်ၼႆႉၶႅမ်ႉၼႃႇ။ မေႃႈလိၼ်ၼႆႉၶႅမ်ႉၼႃႇ။ မေႃႈ သရႃႉဢေႃ။ ၵေႃႈလူဝႃႈ တႅမ်ႈယဝ်ႉ မိူဝ်ႈၵႆႈၼၼ်ႉ တႅမ်ႈႁႂ်ႈတူဝ်ထဝ်ႈထဝ်ႈၵၼ်မူတ်းၶႃႈလူး။ တႅမ်ႈႁူင် သရႃႉ မႅၼ်ႈယဝ်ႉလူး သရႃႉဢေႃဢႃႈ။ ဢဝ်ၵေႃႈ ပေႃးပေႃးႁႂ်ႈ တႅမ်ႈလႄႈ မေႃႈဢႃႈ မေႃႈလိၼ်ဢႃႈ။ မေႃ မေႃ မေႃ။ လိၼ်။ လိၼ် လိၼ်။ လိၼ် လိၼ် ဢမ်ႇၸႂ်ႈလိမ်။ လိၼ်။ မေႃႈလိၼ်ၼႆႉၶႅမ်ႉၼႃႇ။ ၼႆႉၶႅမ်ႉၼႃႇ။ ၼႆ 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 ၼႆႉ။ ၼပ်ႉလီလီၵႃႈ။ ၼႆ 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 ၼႆႉ။ ဢိူဝ်ႈ။ ဢဝ် ၶႅမ်ႉၼႃႇ။ ၶႅမ်ႉၼႃႇ။ ၶႅမ်ႉၼႆႉ လုၵ်ႈဢမ်ႇတွင်းယဝ်ႉ ၼွင်ႉတွင်း ၶႅမ်ႉ။ သရႃႉ။ ၶေႃဢႄမေႃႈ။ ၶေႃဢႄ။ သရႃႉဢႄ မၼ်းတွင်ႈသႂ်ႇတီႈလႂ်။ ၶၢင်ႈပူၼ်ႉ။ ဢိူဝ်ႈ ၸႂ်ႈ။ ၶႅမ်ႉ။ ၶႅမ် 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 ၶႅမ်ႉ။ မၼ်းၼႃႇ ဢၢၼ်ႇလီလီၼႃႇ။ ဢိူဝ်ႈ ၼႃႇ။ ၼႃႇ ၼႃႇ။ ဢမ်ႇလီၵိၼ်ယႃႈၽိၼ်ႇ။ ဢမ်ႇလီၵိၼ်ယႃႈၽိၼ်ႇ။ ဢမ်ႇ။ ဢမ်ႇ ဢမ်ႇ။ လီ။ လီ။ ၵိၼ်။ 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 ဢမ်ႇလီၵိၼ်။ ဢမ်ႇလီၵိၼ်။ ယႃႈၽိၼ်ႇ။ ယႃႈၽိၼ်ႇ။ ယႃႈ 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 ယႃႈ။ ၽိၼ်ႇ ယႃႈၽိၼ်ႇ။ ယႃႈၽိၼ်ႇ။ ဢမ်ႇလီၵိၼ်ယႃႈၽိၼ်ႇ။ ၽိၼ်ႇ ၽိၼ်ႇ။ တိၼ်ပေႃးသၼ်ႇတိၼ်းတိၼ်း။ တိၼ်ပေႃးသၼ်ႇတိၼ်းတိၼ်း။ တိၼ်။ ဢဝ်ႁဵတ်းၼႆဝႃႈ တိၼ်မိုဝ်းပေႃးသၼ်ႇၼႆႉ ဢဝ်လႄႈ ႁဵတ်းၼႆ တိၼ်မိုဝ်းပေႃးသၼ်ႇ။ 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 မိုဝ်း။ တိၼ်မိုဝ်း။ သရႃႇယင်။ သရႃႇဢို။ ဢၼ်ၼၼ်ႉ သရႃႇဢို ဢၼ်ၼၼ်ႉ သရႃႇဢိုၵေႃႈ သဵင်ႈလႅဝ်ဢႃႈ။ ဢၼ်ၼႆႉ မိုဝ်း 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 မိုဝ်း။ တိၼ်မိုဝ်းပေႃးသၼ်ႇတိၼ်းတိၼ်း။ တိၼ်မိုဝ်း တိၼ်မိုဝ်းသၼ်ႇတိၼ်းတိၼ်းၼႆၵေႃႈလႆႈ။ တိၼ်းတိၼ်း။ တိၼ်မိုဝ်းသၼ်ႇ တိၼ်းတိၼ်း။ သၼ်ႇ သၼ်ႇ။ သၼ်ႇ။ သၼ်ႇတိၼ်းတိၼ်း သၼ်ႇ။ သၼ်ႇ ႁဝ်းတေသွၼ်မိူဝ်ႈဝႃး မိူဝ်ႈသိုၼ်းၼၼ်ႉၼႃႇ။ မၼ်းၸႂ်ႈ မၼ်းတွင်ႈမီးဢၼ်ၼၼ်ႉ။ သၼ်ႇ သၼ်ႇ။ တိၼ်မိုဝ်းသၼ်ႇ တိၼ်းတိၼ်း။ တိၼ်းတိၼ်း။ တိၼ်းတိၼ်းၼႆႉ။ တိၼ် ဢေႃႈ တိၼ် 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 တိၼ်။ သွင်ၵမ်း။ တိၼ်မိုဝ်းသၼ်ႇတိၼ်းတိၼ်း။ တိၼ်မိုဝ်းသၼ်ႇတိၼ်းတိၼ်း။ ၵႃႈတီႈႁိမ်းၼမ်ႉလိၼ်း။ ၵႃႈတီႈႁိမ်းၼမ်ႉလိၼ်း။ တႅမ်ႈဢွၵ်ႇလူင်းမႃးႁၢင်ႇဢိတ်းၵႃႈ၊ တႅမ်ႈလူင်းမႃးႁၢင်ႇဢိတ်းၵႃႈ။ ၸႂ်ႈလႄႈ တႅမ်ႈလႄႈ လူမ်းႁိမ်းၼၼ်ႉ။ ၵႃႈ။ ၵႃႈ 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 တီႈ။ ၵႃႈတီႈ တႅမ်ႈႁၢင်ႇလူင်းမႃးဢိတ်း။ ၶႃႈမီးၵေႃႈ တႅမ်ႈၸမ်မၼ်းၼႃႇ။ တီႈ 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 တီႈ။ ဢၼ်ၼၼ်ႉ ႁိမ်း။ ႁိမ်း။ ႁေႃဢီမေႃ သွၼ်ဢဝ်ဝႃႈ။ ႁိမ်း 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 ႁိမ်း။ ၼမ်ႉ ႁိမ်း ႁိမ်းၼမ်ႉလိၼ်း။ ႁိမ်းၼမ်ႉလိၼ်း ႁိမ်းၼမ်ႉ။ ၼႆႉ တွင်းငၢႆႈၼၼ်ႉလႄႈ။ ၼမ် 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 ၼမ်။ လႃႈ ဢမ်ႇၼႆႉ တွင်းငၢႆႈၼႃႇ။ လိၼ်း။ လိၼ်း လႃႈ။ လိၼ် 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 လိၼ်။ ၵႃႈတီႈႁိမ်းၼမ်ႉလိၼ်း။ ႁဝ်းလီၵမ်သိၼ်ဢိူဝ်ႈ။ ႁဝ်းလီၵမ်သိၼ်ဢိူဝ်ႈ။ ႁဝ်း။ ႁဝ်းလီၵမ်သိၼ်ဢိူဝ်ႈ။ ႁဝ်း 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 လီ။ လီ ၵမ်။ ၵမ်မၼ်းသဵင် ဢိူဝ်ႈ။ ၵမ် ၵမ် သိင်။ သိင် ဢိူဝ်ႈ။ ဢိူဝ်ႈ သရႃႇယင်။ သရႃႇ ဢိူဝ်ႈ။ ลบกลุ่มนะจ๊ะ ไม่ใช่ ผิดด้าน။ သရႃႇ ဢိူဝ်ႈ ဝႃႈၼႆ ၽိတ်းတၢၼ်ႈၽိတ်းတီႈၼႆႉၼႃႇ သရႃႇ ဢိူဝ်ႈ ဢႃႈ။ မိူဝ်ႈၵႆႈလုၵ်ႈတႅမ်ႈမိုဝ်းၼၼ်ႉ သရႃႇ ဢိူဝ်ႈ ႁိုဝ် သရႃႇ ဢိူဝ်ႈ ၵေႃႈ တိုဝ်ႉသွင်သဵၼ်ႈၼၼ်ႉလႄႈ။ ဢေႃႈ ဢိူဝ်ႈ ဢိူဝ်ႈ။ ဢိူဝ်ႈ ဢိူဝ်ႈ ဢိူဝ်ႈ။ ၸႂ်ႈလႃႈ။ မေႃႈလိၼ်ၼႆႉ ၶႅမ်ႉၼႃႇ။ မေႃႈလိၼ်ၼႆႉ ၶႅမ်ႉၼႃႇ။ ဢမ်ႇလီၵိၼ်ယႃႈၽိၼ်ႇ။ ဢမ်ႇလီၵိၼ်ယႃႈၽိၼ်ႇ။ တိၼ်မိုဝ်းပေႃးသၼ်ႇတိၼ်းတိၼ်း။ တိၼ်မိုဝ်းပေႃးသၼ်ႇတိၼ်းတိၼ်း။ ၵႃႈတီႈႁိမ်းၼမ်ႉလိၼ်။ ၵႃႈတီႈႁိမ်းၼမ်ႉလိၼ်။ ႁဝ်းလီၵမ်သိၼ်ဢိူဝ်ႈ။ ႁဝ်းလီၵမ်သိၼ်ဢိူဝ်ႈ။ မေႃႈလိၼ်ၼႆႉ ၶႅမ်ႉၼႃႇ။ မေႃႈလိၼ်ၼႆႉ ၶႅမ်ႉၼႃႇ။ ဢမ်ႇလီၵိၼ်ယႃႈၽိၼ်ႇ။ ဢမ်ႇလီၵိၼ်ယႃႈၽိၼ်ႇ။ တိၼ်မိုဝ်းပေႃးသၼ်ႇတိၼ်းတိၼ်း။ တိၼ်မိုဝ်းပေႃးသၼ်ႇတိၼ်းတိၼ်းတိၼ်း။ ၵႃႈတီႈႁိမ်းၼမ်ႉလိၼ်။ ၵႃႈတီႈႁိမ်းၼမ်ႉလိၼ်။ ႁဝ်းလီၵမ်သိၼ်ဢိူဝ်ႈ။ ႁဝ်းလီၵမ်သိၼ်ဢိူဝ်ႈ။ ပိူၼ်ႈယူႇတၢင်းၶၢင်ႈႁဵတ်းၼႆ ၸီႉလုၵ်ႈၼႃႇ။ လုၵ်ႈၵေႃႈၸုၵ်းသိုဝ်ႈသိုဝ်ႈၼႃႇၵေႃႈ မေႃႈလိၼ်ၼႆႉ ၶႅမ်ႉၼႃႇၼႃႇ။ ဢမ်ႇလီၵိၼ်ယႃႈၽိၼ်ႇၼႃႇ။ ႁဝ်းယူႇတၢင်းၶၢင်ႈၸီႉၵႃႈ တိၼ်မိုဝ်းသၼ်ႇတိၼ်းတိၼ်း ၵႃႈတီႈႁိမ်းၼမ်ႉလိၼ်ၼႃႇ ႁဝ်းလီၵမ်သိၼ်ဢိူဝ်ႈၼႃႇ။ လုၵ်ႉၽုတ်း လုၵ်ႉၽုတ်းယူႇဢႃႈ။ ဢၼ်ၼႆႉ ဢဝ်ထႅင်ႈလွပ်ႈ ႁႂ်ႈယူႇတၢင်းၶၢင်ႈၸီႉ ၸင်ႇပေႃးသွၼ်ၼႃႇ။ No. လူဝ်ႇဝႃႈ ယူႇတၢင်းၶၢင်ႈၼၼ်ႉ ၸုၵ်းတၢင်းၶၢင်ႈပႅၼ်ႈပေႃးၼၼ်ႉ ၵေႃႈၸုၵ်းတၢင်းၶၢင်ႈၼၼ်ႉ ထွႆၵွၼ်ႇၼႃႇ။ ဢိူဝ်ႈ ႁဵတ်းၼၼ်ၸီႉ မေႃႈလိၼ်ၼႆႉ ၶႅမ်ႉၼႃႇ။ မေႃႈလိၼ်ၼႆႉ ၶႅမ်ႉၼႃႇ။ ဢိူဝ်ႈ ၼၼ်ႉ ဢမ်ႇလီၵိၼ်ယႃႈၽိၼ်ႇ။ ဢမ်ႇလီၵိၼ်ယႃႈၽိၼ်ႇ။ ဢိူဝ်ႈ တိၼ်မိုဝ်းသၼ်ႇတိၼ်းတိၼ်း။ တိၼ်မိုဝ်းသၼ်ႇတိၼ်းတိၼ်း။ ဢိူဝ်ႈ ၵႃႈတီႈႁိမ်းၼမ်ႉလိၼ်။ ၵႃႈတီႈႁိမ်းၼမ်ႉလိၼ်။ ႁဝ်းလီၵမ်သိၼ်ဢိူဝ်ႈ။ ႁဝ်းလီၵမ်သိၼ်ဢိူဝ်ႈ။ ၼႃႇ တွင်းဝႆႉၼႃႇ မိူဝ်ႈၽုၵ်ႈၵေႃႈႁဵတ်းၼႆၼႃႇ။ ၼေႃႈ။ တွင်ႈတၵ်ႉ ဢူၺ်းၵေႃႉ ဢူၺ်းသေႇ ပႃႈပႃႈ ၼႃႉဢႃႇ ပႃႈလုင်း တင်းမူတ်းတင်းသဵင်ႈ တူၺ်းသေၼႆႉ။ မႂ်ႇသုင်ၶႃႈ ပၢႆႉပၢႆး။ မႄႈႁဵင်ၸမ်ႉၵမ်ၼမ်ၼမ်ၶႃႈၼႃႇ။ ယႃႇလႆႈမီးႁႅင်းႁဵတ်း ယႃႇလႆႈမီးၵေႃႉ ယႃႇလႆႈမီးၵေႃႉႁဵတ်းၸွမ်းၵၼ်ၶႃႈ။ မွၼ်းမွၼ်းၶႃႈ။ မွၼ်းမွၼ်းၶႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ၶဝ်ႈမႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မွၼ်းမွၼ်းၶႃႈ။ สวัสดีค่ะ อย่าลืมกดไลค์ กดแชร์ กด Subscribe และอย่าลืมกดกระดิ่ง ติ๊งๆ ให้ช่องภูฟ้าใส Channel ด้วยนะคะ ขอบคุณค่ะ